မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 12 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း တင်းသဵင်ႈတင်းမူတ်းၼႆႉၵေႃႈ တေမီးယူႇ သၢမ်တွၼ်ႈ ဝႃႈၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢၼ်ၼႆႉၵေႃႈ ယူႇတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း လႄႈ ၸတ်းႁဵတ်းပၢင်ဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈ တေပၼ်တိုဝ်ႉတၢင်းႁႅင်းၵၢၼ် ပွၵ်ႈဢႅဝ်ႁိူၼ်းယေး ၽွင်းၶၢဝ်းသွၼ်းၼမ်ႉသၢင်းၵႅၼ်ႇ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈထီႉ 3 ပီ 2025 ၶၢဝ်းယၢမ်းဝၢႆးဝၼ်း 3 မူင်းပၢႆၶႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈဢုပ်ႇဢူဝ်းၵၼ် ပေႃးယဝ်ႉၵေႃႈ တူၵ်းလူင်းလႆႈၸႂ်ၶႃႈၼေႃႈ ပၼ်တိုဝ်ႉတၢင်းႁႂ်ႈႁႅင်းၵၢၼ်ယၢၼ်မိူင်း ဢမ်ႇဝႃႈတေပဵၼ် ၵမ်ႇပူးၶျႃး လၢဝ်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ပွၵ်ႈႁေႃပွၵ်ႈႁိူၼ်း ပႆဢႅဝ်ႇယဵမ်ႈႁိူၼ်းယေး ၽွင်းၶၢဝ်းပီမႂ်ႇသွၼ်းၼမ်ႉ ပီ 2025 ၼႆႉၼႆၶႃႈဢေႃႈ။ လႆႈႁူႉဝႃႈ ၶၢဝ်းယၢမ်းတီႈဢၼ် ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ပၼ်ၶႂၢင်ႉၼၼ်ႉတႄႉၵေႃႈ တင်ႈတႄႇဝၼ်းထီႉ 1 တေႃႇထိုင်ဝၼ်းထီႉ 15 လိူၼ်ထူၼ်ႈ 5 ပီ 2025 ဝႃႈၸိူင်ႉၼင်ႇၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ် ၶၢဝ်ႇငၢဝ်းလီ တွၼ်ႈတႃႇႁႅင်းၵၢၼ်ယၢၼ်မိူင်းၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၵေႃႈ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်ယူႇၶႃႈၼေႃႈ။ တွၼ်ႈတႃႇၵူၼ်းမိူင်းႁူမ်ႈတုမ်မျၢၼ်ႇမႃႇတႄႉၵေႃႈ ႁႂ်ႈတူၺ်းငဝ်းလၢႆး ၼႂ်းဢိူင်ႇဝၢၼ်ႈပိုၼ်ႉတီႈၸဝ်ႈၵဝ်ႇသေ ၸင်ႇပွၵ်ႈၵေႃႈလီၼႆၶႃႈၼေႃႈ။ ၵမ်းမႃးပွၵ်ႈမႃးယဝ်ႉ တႃႇတေပွၵ်ႈၶဝ်ႈၶိုၼ်းၼႆႉ သမ်ႉၵူဝ်မီးလွင်ႈတၢင်းယၢပ်ႇ ႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ လႆႈငိၼ်းပိူၼ်ႈလၢတ်ႈပႃးဝႃႈ ပေႃးပဵၼ်လႆႈၼႆ မၼ်းလူဝ်ႇလႆႈပဵၼ်ႁႅင်းၵၢၼ် တီႈဢၼ်ႁဵတ်းဝတ်းဝႆႉယဝ်ႉတူဝ်ႈလီငၢမ်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ တေႃႇဝတ်းတေႃႇဝႆႉယဝ်ႉ ယႃႇလီငၢမ်းယဝ်ႉ ၸိူင်ႉၼၼ် ႁဵတ်းၼႆၶႃႈဢေႃႈ။ လၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ပေႃးဝႃႈဢွၵ်ႇမႃးထႅင်ႈ တေမႃးပိုၼ်ၽႄႈပၼ်ၶႃႈၼႃႈ။ မိူဝ်ႈလဵဝ်တႄႉၵေႃႈ တိုၵ်ႉႁူႉမွၵ်ႈၵႃႈၼႆႉၵူၺ်းၼႆၶႃႈဢေႃႈ။ ၶႅၼ်းတေႃႈ ပီႈၼွင်ႉၶႃႈ တိတ်းတၢမ်းထွမ်ႇၶၢဝ်ႇယူႇတႃႇသေႇသေၵမ်းၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ။ ဢၼ်ၼႆႉၵေႃႈ မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇ ဝၼ်းထီႉ 11 လိူၼ်ထူၼ်ႈ 3 ပီ 2025 ၶၢဝ်းယၢမ်းတွၼ်ႈၼႂ် 11 မူင်းၶႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၾၢႆႇတၢင်းမိူင်းထႆးလႄႈ မိူင်းႁူမ်ႈတုမ်မျၢၼ်ႇမႃႇ လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ် တၢင်းဝီႇတီႇဢူဝ်ႇၶွၼ်ႇၾရႅၼ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈ ၵၢၼ်တေႃႇဝတ်းဝႆႉ ပၼ်ႁႅင်းၵၢၼ်ယၢၼ်မိူင်းၼႆၶႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉၵေႃႈ မီးပီႈၼွင်ႉၶႃႈ တီႈယိုၼ်ႈသဵၼ်ႈၸိုဝ်ႈဝႆႉ ပိူဝ်ႈတႃႇတေတေႃႇဝီႇသႃႇ တေႃႇဝႆႉႁဵတ်းၵၢၼ် ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ဢၼ်ၼႆႉၵေႃႈ ပိူၼ်ႈလႆႈဢုပ်ႇဢူဝ်းၵၼ်ယဝ်ႉၼႆၶႃႈ။ ယုမ်ႇယမ်ဝႃႈ တေပဵၼ်ၶၢဝ်ႇငၢဝ်းလီယူႇ။ လႆႈငိၼ်းဝွင်ႈဝႅင်ႈတႄႉၵေႃႈ လႅပ်ႈတေလႆႈတေႃႇဝတ်းတေႃႇဝႆႉၵၼ်ယဝ်ႉၼႆၶႃႈဢေႃႈ။ ႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ဢမ်ႇပႆႇဢွၵ်ႇမႃး။ ပေႃးဝႃႈ ႁူဝ်ယွႆႈယႅမ်ႉမၼ်း ဢွၵ်ႇမႃးၸိူင်ႉႁိုဝ်ၸိူင်ႉႁိုဝ်ထႅင်ႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈထႅင်ႈ။ ၶေႃႈမုၼ်းတင်းသွင်တွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်းတၢင်ႇဝႆႉ ဝႃႈၼင်ႇၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈၼႆႉၵေႃႈ မႃးႁပ်ႉထွမ်ႇတူၺ်းထႅင်ႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးတီႈဝဵင်းတႃႈၶီႈလဵၵ်းၼႆၶႃႈဢေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ တီႈၶူဝ်လႅၼ်လိၼ် ၶူဝ်ၶၢမ်ႈမႄႈသၢႆ တႃႈၶီႈလဵၵ်းၼႆၶႃႈ ဢၼ်ၵူၼ်းဢၼ်လုၵ်ႉတီႈတၢင်းၾင်ႇမိူင်းထႆးသေၵေႃႈ ဢွၵ်ႇၶၢဝ်းတၢင်းမႃးတီႈဝဵင်းတႃႈၶီႈလဵၵ်းၼႆႉတႄႉၵေႃႈ တေလႆႈဝႃႈ မၢင်လူင်းယဝ်ႉ ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ တၢင်းဢၼ်လုၵ်ႉတီႈဝဵင်းတႃႈၶီႈလဵၵ်းႁေၵေႃႈ ၶဝ်ႈမႃးတၢင်းၾင်ႇမႄႈသၢႆတႄႉၵေႃႈ တေလႆႈဝႃႈ မီးယူႇ မီးၼမ် ၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ဢၼ်လၢၵ်ႇလၢႆးၼၼ်ႉၼႆႉ ၵူၼ်းယွၼ်းၼႆႉၵေႃႈ ၶဝ်ႈမႃးၼႆၶႃႈဝႃႈၼႃႇ။ မိူဝ်ႈဢွၼ်တၢင်းၼႆႉၼႆၶႃႈ မၼ်းမီးမုၼ်ၸဝ်ႈဝႃႈၼႃႇ မီးမုၼ်ၸဝ်ႈသင်ႇၶၸဝ်ႈ ဢၼ်လုၵ်ႉတီႈတၢင်းၾင်ႇတႃႈၶီႈလဵၵ်းႁေၵေႃႈ ၶဝ်ႈတၢင်းမႄႈသၢႆ ဢၼ်ၵႂႃႇတုင်းသွမ်း တင်ႈတႄႇမိူဝ်ႈၵၢင်ၼႂ်ၸဝ်ႉ တေႃႇပေႃးထိုင်ဝၢႆးဝၼ်း ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉတႄႉၵေႃႈ တေလႆႈဝႃႈၸိူင်ႉႁိုဝ် ဢၼ်ၼႆႉတႄႉၵေႃႈ မၼ်းဢမ်ႇပေႃးမီးယဝ်ႉ။ မိူဝ်ႈဢွၼ်တၢင်းတႄႉၵေႃႈ ဢၼ်ပဵၼ်မုၼ်ၸဝ်ႈမုၼ်ၸၢင်းၼႆႉၶႃႈ တင်းသပိတ်ႈႁေၵေႃႈ လႄႇႁႃတုင်းသွမ်းၼႆႉ သမ်ႉပေႃးၼမ်လူင်ဝႆႉ ၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ၸဝ်ႈၼႃႈတီႈၶဝ်ပိူၼ်ႈၵေႃႈ မီးလွင်ႈၶဵင်ႈၶႅင်ၵူတ်ႇထတ်းဝႃႈသင်ဝႃႈ ႁဵတ်းၼၼ်ႁေလႄႈ မိူဝ်ႈလဵဝ်တႄႉၵေႃႈ ဢၼ်ပဵၼ်သင်ႇၶၸဝ်ႈတုင်းသွမ်းၼႆႉတႄႉၵေႃႈ ဢမ်ႇပေႃးႁၼ်မီးယဝ်ႉ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ဝၢႆးလင်လင်မႃးၼႆႉသမ်ႉ မၼ်းမီးၵူၼ်းမိူၼ်ၸိူင်ႉၼင်ႇဝႃႈ ၼၢင်းယိင်းႁေ လုၵ်ႈဢွၼ်ႇႁေ ၶဝ်ႈမႃးယွၼ်းၼႆဝႃႈၼႃႇ။ ဢၼ်ၶဝ်ႈမႃးယွၼ်းၼႆႉၵေႃႈ ယွၼ်းၵၢင်ၼႂ် တေႃႇပေႃးထိုင်ၵၢင်ၶမ်ႈ ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ပၼ်ႁႃ တီႈဢၼ်ႁူပ်ႉထူပ်းဝႆႉယူႇ ၽွင်းယၢမ်းလဵဝ်ၼႆႉ ၸိူင်ႉၼႆၶႃႈ။ ပေႃးဝႃႈ ၸဝ်ႈၼႃႈတီႈၶဝ် တီႉၺွပ်းႁေ သူင်ႇပွၵ်ႈ ႁဵတ်းၼႆၸိုင် ယူႇၵမ်းၼိုင်ႈၵူၺ်း ဢမ်ႇႁိုင်သင်ၵေႃႈ ပွၵ်ႈမႃးၶိုၼ်းၼႆဢေႃႈ။ မိူဝ်ႈလဵဝ်ၵေႃႈ ပွၵ်ႈမႃးထႅင်ႈယဝ်ႉၼႆၶႃႈ။ ၼိုင်ႈပွၵ်ႈၼႆႉၵေႃႈ တေမႃးၸွမ်းၵၼ် သီႇထိုင်ႁႃႈၵေႃႉ ၸိူင်ႉၼႆၶႃႈဢေႃႈ။ မီးပႃးလုၵ်ႈဢွၼ်ႇ ၸွမ်းမႃး ႁဵတ်းၸိူင်ႉၼႆၶႃႈၼႃ။ ဢၼ်မႃးလႄႇႁႃယွတ်ႈၼႆႉ ၵမ်ႈပႃႈၼမ်တႄႉၵေႃႈ ပဵၼ်ၼၢင်းယိင်းႁေ လုၵ်ႈဢွၼ်ႇႁေ ႁဵတ်းၼႆဢေႃႈ။ ဢၼ်ၼႂ်းၶၢဝ်ႇၼႆႉ ပိူၼ်ႈၵေႃႈယင်းတႅမ်ႈပႃးထႅင်ႈဝႃႈ ၽူႈၸၢႆးတီႈႁိူၼ်းၶဝ်ၼၼ်ႉ ၵႂႃႇတၢင်းလႂ်ယဝ်ႉၼေႃႈ ႁဵတ်းသင်လႄႈ ဢမ်ႇလုမ်းလႃးလုၵ်ႈလၢင်းၼၢင်းမေးတူဝ်ၸဝ်ႈၵဝ်ႇ ပွႆႇႁႂ်ႈလုၵ်ႈလၢင်းၼၢင်းမေးတူဝ်ၸဝ်ႈၵဝ်ႇ မႃးပဵၼ်ၵူၼ်းယွၼ်းယူႇတီႈတၢင်းၾင်ႇထႆးၼႆႉ ႁဵတ်းၼႆဢေႃႈ။ ႁေလႄႈ ပိူၼ်ႈၵေႃႈဝႃႈ တေလႆႈဝႃႈ ဝႆႉမဝ်မၢင်ယဝ်ႉၼၼ်ႉၶႃႈၼႃၼေႃႈ။ ဢေႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ ပိူၼ်ႈၵေႃႈတေၶိုင်သၢင်ႈႁဵတ်းၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းသင်လႄႈဝႃႈၼၼ်ၼႆ သင်ၸိူဝ်ႉၼင်ႇဝႃႈ ပွႆႇဝႆႉ ဢမ်ႇဢဝ်တၢင်းၽိတ်းႁႃႉသင်ႁႃႉ ႁဵတ်းၼႆ မၼ်းတေတိူဝ်းၼမ်မႃး ၼမ်မႃး ႁဵတ်းၸိူင်ႉၼႆဢေႃႈ။ ၵူၼ်းယွၼ်းဝႃႈသင်ဝႃႈ ၸိူဝ်းၼႆႉ တေတိူဝ်းၼမ်မႃး ဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ မႄႈသၢႆၽရႅတ်ႉသ် ဢွၵ်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ပေႃးဝႃႈမႃးတူၺ်း ၶၢဝ်ႇငၢဝ်းလွင်ႈၼႆႉၼႆ မိူဝ်ႈပွၵ်ႈၼိုင်ႈၶႃႈၼေႃႈ ၵေႃႈလႆႈႁၼ် မီးၵူၼ်းမႃးလၢတ်ႈမႃးပၼ်ၾၢင်ႉ မၼ်းမီးၶၢဝ်ႇငၢဝ်းဢွၵ်ႇမႃးဝႃႈ လွင်ႈယွၼ်းႁႃႉ ဢမ်ႇၼၼ်ၵေႃႈ လွင်ႈလူဝ်ႇၶၢမ်ႇ ၸိူင်ႉၼႆၼႆႉ ငိၼ်းဝႃႈ တၢင်းပွတ်းတွၼ်ႈတႃႈၶီႈလဵၵ်းၼႆႉၶႃႈ မူႇၶႃႈ မၼ်းၵေႃႈမီးမိူၼ်ၼင်ႇဝႃႈ မႃးလူဝ်ႇၶၢမ်ႇ ပၼ်ၸိူင်ႉမုၼ်ၸဝ်ႈ ၸိူင်ႉၼႆၼေႃႈ မႃးလူဝ်ႇၶၢမ်ႇႁေ မႄႈၶၢဝ်မႃးလူဝ်ႇၶၢမ်ႇ ဝႃႈသင်ဝႃႈ ႁဵတ်းၼႆႁေ ၸိူင်ႉၼႆ ၵူၺ်းၵႃႈဝႃႈ ပဵၼ်မုၼ်ၸဝ်ႈတႄႉဢမ်ႇတႄႉၵေႃႈဢမ်ႇႁူႉ ပဵၼ်မႄႈၶၢဝ်တႄႉဢမ်ႇတႄႉၵေႃႈဢမ်ႇႁူႉၼႆ လွင်ႈၸိူင်ႉၼႆၵေႃႈ မၼ်းမီးမႃးၼႆၶႃႈဝႃႈၼႆၼႃ။ ၵွပ်ႈပိူဝ်ႈၼၼ်လႄႈ လၢႆလၢႆၵေႃႉၵေႃႈ မႆႈၸႂ်ယူႇဝႃႈ ပေႃးဝႃႈမၼ်းမီးလွင်ႈၸိူင်ႉၼႆမႃးၼႆ မၼ်းတေတိူဝ်ႉၶိုၵ်ႉသႃႇသၼႃႇၶႃႈၼေႃႈ။ ႁဵတ်းလႄႈ ပေႃးဝႃႈပဵၼ်မုၼ်ၸၢင်းၸဝ်ႈ ဢၼ်ပဵၼ်မုၼ်ၸၢင်းၸဝ်ႈတႄႉ မႄႈၶၢဝ်ဢၼ်တႄႉ မႃးလူဝ်ႇၶၢမ်ႇဝႃႈသင်ဝႃႈႁဵတ်းၼႆ ပိူၼ်ႈၵေႃႈသမ်ႉတေဝူၼ်ႉဝႃႈ ပဵၼ်ဢၼ်ပွမ်မၼ်းယူႇ ႁဵတ်းၼႆ မၼ်းတေမီးလွင်ႈထၢင်ႇထိူမ်ၸိူင်ႉၼႆမႃးႁေၵေႃႈ မၼ်းၼႆႉၵေႃႈ တေၸၢင်ႈမီးလွင်ႈတိူဝ်ႉၶိုၵ်ႉ လွင်ႈသႃႇသၼႃႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈငိၼ်းပိူၼ်ႈလၢတ်ႈဢုပ်ႇဢူဝ်းၵၼ်ပႃး လိူဝ်သေၼၼ်ႉၵေႃႈ ယင်းမီးလွင်ႈပၼ်ၾၢင်ႉတိုၼ်းထိုင်ၵၼ် တွၼ်ႈတႃႇၵူၼ်းတီႈလႆႈၸႂ်လူႇလူႇတၢၼ်းတၢၼ်း ဝႃႈသင်ဝႃႈၸိူင်ႉၼႆၵေႃႈ ႁႂ်ႈလႆႈၾၢင်ႉသတိၽွင်ႈၼႆၼေႃႈ။ လူဝ်ႇလႆႈလဵပ်ႈႁဵၼ်းတူၺ်းၵွၼ်ႇဝႃႈ မုၼ်ၸၢင်းၸဝ်ႈႁႃႉ မႄႈၶၢဝ်ႁႃႉ သင်ႁႃႉ ဢၼ်မႃးလူဝ်ႇၶၢမ်ႇဝႃႈၸိူင်ႉၼႆ ၸွင်ႇၸႂ်ႈမုၼ်ၸၢင်းၸဝ်ႈ ဢၼ်တိုဝ်းၵမ်ၵျၢင်ႉၵမ် ၼႂ်းသႃႇသၼႃႇတႄႉႁႃႉ လႄႈၸိူင်ႉၼႆၵေႃႈ မီးလွင်ႈၾၢင်ႉထိုင်ၵၼ်ပႃးၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ မီးၸိူင်ႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၵူႈၵေႃႉ ပေႃးတေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုတ်းတၼ်းၵၼ် ၵူႈမိူဝ်ႈဝၼ်းၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။